ယၢမ်းၼၼ်ႉၵူၺ်း ၼင်ႇၵဝ်ႇ ၽႅၼ်လီၼၼ်ႉၵေႃႈ ၸင်ႇလႆႈဝၢႆႇလူင်းၶိုၼ်ႈမႃး။ ႁိူၺ်း မၼ်းပဵၼ်လွင်ႈတၢင်းဢီႈသင်လႃႇၼႆႉ။ မိူဝ်ႈလဵဝ်ၼႆႉ မူႇၸုမ်းႁဝ်း တိုၵ်ႉယူႇတီႈမၼ်းၸမ်ၼႆႉဢိူဝ်ႈၼႆႉၼႃႇ။ ယဝ်ႉ ပဵၼ်သင်လႄႈ ၽႅၼ်လိၼ်သမ်ႉဝၢႆႇၸိူင်ႉၼႆလႃႇၼႆႉ။ မၼ်းၸၢႆးၵေႃႈ ၸင်ႇဝႃႈ ၵွႆၶီႈငႄႈငဝ်ႈ ၸမ်တေတႅၵ်ႇၵႂႃႇယဝ်ႉဢိူဝ်ႈၼႆႉၼႃႇ။ ႁႃး ပေႃးမၼ်းၸမ်တႅၵ်ႇ ႁဝ်းၸူင်ႇၵေႃႉၼႆႉၵေႃႈ ၵွႆငႅၼ်ႈၸွၼ်ႈယဝ်ႉဢိူဝ်ႈ။ ပေႃးတွၼ်ႈၼၼ်ႉ ၶိူဝ်းၶူဝ်သေ လၢတ်ႈၶိုၼ်ႈမႃးဝႃႈ ႁႃးႁႃး ပေႃးၵဝ်ၼႅၼ်ႈၸွၼ်ႈၼႆၵေႃႈ သူတိုၼ်းတေလႆႈၼႅၼ်ႈၸွၼ်ႈၸွမ်းၵဝ်ၼႆယူႇ။ ၸၢႆးသိူဝ်မၼ်းၵေႃႈ ၸင်ႇၶိုၼ်းဝႃႈ ၵွႆၶီႈငႄႈ ပေႃးၸိူင်ႉၼၼ် မၼ်းၸမ်ၼႆ ပေႃးဝႃႈၸဝ်ႈၶွင်မၼ်းၼႅၼ်ႈၸွၼ်ႈၼႆၵေႃႈ ႁဝ်းတေလႆႈၼႅၼ်ႈၸွၼ်ႈၸွမ်းၸဝ်ႈၶွင်ဝႃႈၼႆ။ ၸမ်ၵေႃႈ တေယုမ်ႇလႆႈယဝ်ႉ ပေႃးၸိူင်ႉၼၼ် ႁဝ်းတေႁဵတ်းၸိူင်ႉႁိုဝ်လႃႇၼႆ။ ယၢမ်းၼၼ်ႉၵူၺ်း ၼင်ႇၵဝ်ႇ ၶုၼ်ၸၢႆးတဝ်ႇငွႆးၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ တင်းၸၢႆးၼုမ်ႇဢွၼ်ႇ ၵေႃႉပဵၼ်လုၵ်ႈၸၢႆးၶဝ်ၼၼ်ႉ။ သူမႃးၸိူင်ႉၼႆၵေႃႈ လီယဝ်ႉဝႃႈ။ မၼ်းၸၢႆးၵေႃႈ ၸင်ႇလႆႈႁႂ်ႈၶုၼ်ၸၢႆးတဝ်ႇငွႆး ဢွၼ်ဢဝ်မေးၼၢင်းလႄႈ လုၵ်ႈမၼ်း ဢွၵ်ႇၵႂႃႇတီႈၼႆႈၵမ်းလဵဝ်ၼႆယဝ်ႉ။ လႆႈဢွၵ်ႇၵႂႃႇၸွမ်းၵၼ်ဢိူဝ်ႈၼႃႇ၊ သူတေတၢႆဢမ်ႇလႆႈ၊ သူတေပဵၼ်သင်ဢမ်ႇလႆႈ ၼႆဝႃႈၼၼ်။ ၼႅၼ်ႈၸွၼ်ႈၵေႃႈ ၼႅၼ်ႈၸွၼ်ႈၸွမ်းၵၼ်ဢိူဝ်ႈ။ တဝ်ႇငွႆးၼၼ်ႉၵေႃႈ ၸင်ႇဝႃႈ ႁႃး ၵဝ်ၵပ်းၸွမ်းသူယဝ်ႉဝႃႈ။ မိူဝ်ႈလဵဝ်ၼႆႉ သူသွင်ၵေႃႉ ၽႂ်တိုၼ်းတေဢမ်ႇၼႅၼ်ႈၸွၼ်ႈသေၵေႃႉ ဝႆႉၸႂ်ၵတ်းၵတ်းလႄႈ ၵဝ်တေလၢတ်ႈၼႄသူႁေ။ ဢဝ်လိူတ်ႈတီႈၸၢႆးၼုမ်ႇဢွၼ်ႇၼႆႉၵေႃႈ ယူတ်းယၢပ်ႇပၼ်ၶဝ်ၵေႃႈ ယဝ်ႉတူဝ်ႈယဝ်ႉႁိုဝ်လႃႇၼၼ်ႉ။ ႁႅင်းတၢင်းတႂ်ႈၶဝ်ၵေႃႈ တေလႆႈပွၵ်ႈမႃးၶိုၼ်းမိူၼ်ၵဝ်ႇၼၼ်ႉၼႃႇ။ ၼူၵ်ႉႁၢင်ႇသႃႇၶမ်းၵေႃႈ မၼ်းတေဢမ်ႇပဵၼ်သင်ၼင်ႇၵဝ်ႇ၊ မၼ်းတိုၼ်းတေပဵၼ်ၼူၵ်ႉႁၢင်ႇသႃႇၶမ်း ဢၼ်ယိုင်ႈယႂ်ႇလိူဝ်သေၼႆႉထႅင်ႈၵွၼ်ႇဢိူဝ်ႈ။ ယဝ်ႉၼၼ်ႉ သွင်ၵေႃႉပေႃႈလုၵ်ႈ ႁူမ်ႈဢဵၼ်ႁႅင်းၵၼ်ၵေႃႈ ယၢမ်ႈမၼ်းသမ်ႉတႅၵ်ႇၵမ်းလဵဝ်လႅဝ်းဢႃႈ။ ၸၢႆးၵေႃႈ ယွၼ်ႉပိူဝ်ႈဢမ်ႇပႆႇႁူႉလွင်ႈၼၼ်ႉ ပဵၼ်လုၵ်ႈမၼ်းလႄႈ ၸင်ႇဝႃႈ မၼ်းတေလၢတ်ႈဢီႈသင် လွင်ႈယွင်ႇဢီႈသင်လႃႇၼႆ မၼ်းတေၵႂႃႇႁႃလုၵ်ႈဢွၼ်ႇမၼ်းတီႈလႂ်လႃႇ ၼူၵ်ႉႁၢင်ႇသႃႇၶမ်းၼၼ်ႉ။ ၼႆႉသူ သူပေႃးဢမ်ႇႁူႉႁႃႉ ၼၼ်ႉၵေႃႈပဵၼ်လုၵ်ႈၸၢႆးသူၼၼ်ႉ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈႁူႉၶိုၼ်ႈမႃးဝႃႈ လုၵ်ႈဢွၼ်ႇၵေႃႉၼႆႉၵေႃႈ ပဵၼ်လုၵ်ႈမၼ်းၼႆယဝ်ႉ။ ပေႃးၸိူင်ႉၼၼ်ၵေႃႈ ၶမ်ႈၶိုၼ်းလိူၼ်လႅင်းၼၼ်ႉၵေႃႈ ပဵၼ်သူႁႃႉၼႆ။ ၸႂ်ႈယဝ်ႉၶႃႈ။ တီႈဢၼ်ၶၢႆၵႆႇယၢင်ႈၼၼ်ႉၵေႃႈ ပဵၼ်သူႁႃႉ။ ၸႂ်ႈယဝ်ႉၶႃႈ။ ၼၢင်းသိူဝ်မၼ်းၵေႃႈ ၸင်ႇဝႃႈ ၶႂၢင်းပၼ်ႁဝ်းဢိတ်းၼိုင်ႈ ဢၼ်ႁဝ်းလႆႈပႅတ်ႉလႅၼ်သူၼၼ်ႉ။ တီႈတႄႉမၼ်းၵေႃႈ သူပဵၼ်ၽူႈယိင်းၵေႃႉ မိူဝ်ႈ 5 ပီပူၼ်ႉမႃးၼၼ်ႉ သူပႅတ်ႉလႅၼ်ႁဝ်းမႃးယူႇတႃႇသေႇ။ ဢၼ်ၼႆႉ မၼ်းၸႂ်ႈၶၢဝ်းယၢမ်းမၼ်း သူယႃႇပေလၢတ်ႈၼမ် ယၢတ်ႇယၢတ်ႇၶပ်ႉၶိုင်လွင်ႈလၢႆးမၼ်းၵမ်းလဵဝ်ႁေလႃႈ။ ယၢမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈလုၵ်ႉၶိုၼ်ႈမႃးသေ ႁႂ်ႈလုၵ်ႈၸၢႆးမၼ်းၼၼ်ႉ လႆႈႁၢင်ႈပဵၼ်ၼူၵ်ႉႁၢင်ႇသႃႇၶမ်းၵမ်းလဵဝ်ၼႆယဝ်ႉ။ ၵႂႃႇလႄႈ ၸၢႆးၼုမ်ႇဢွၼ်ႇ ၵႂႃႇၸွႆႈပေႃႈသူလႄႈ။ ၶဝ်သွင်ၵေႃႉပေႃႈလုၵ်ႈၵေႃႈ ၸင်ႇလႆႈႁူမ်ႈဢဵၼ်ႁႅင်းၵၼ်သေ ၸဝ်ႈ ၸိဝ်ႈ ၸဝ်ႈ ၸိဝ်ႈ ၶိုၼ်ႈမႃးလဵဝ်ၼႃႇ။ တီႈၼႆႈတႄႉၵေႃႈ တေလႆႈငိၼ်းသဵင်ၸိူင်ႉၼၼ်ၶႃႈၼေႃႈ။ သႃႇၶမ်းၼၼ်ႉၵေႃႈ ၸင်ႇလႆႈမိၼ်ၶိုၼ်ႈၵႂႃႇၵၢင်ႁၢဝ်ၼၼ်ႉၼႃႇ မိူဝ်ႈယၢမ်းၼၼ်ႉတႄႉၵေႃႈ ၼၼ်ႉသေ ၵူႈၸိူဝ်ႉၵူႈလွင်ႈၵေႃႈ ၸင်ႇလႆႈၶႅမ်ႉလႅပ်ႈၵႂႃႇၵမ်းလဵဝ်ယူႇယဝ်ႉ။ သွင်ပႃႈႁၢင်ႈလီႁဝ်းၼႆႉ မႃးႁဝ်းၼႆႉ ၸမ်ၼႆႉၵေႃႈ ၵႂႃႇမႃးယႅၵ်ႉလဵၼ်ႈႁႂ်ႈၼႆ ဢူဝ်း ႁၢင်ႈလီၼႃႇယဝ်ႉဝႃႈ ဢူဝ်း ႁၢင်ႈလီႁႂ်ႈၵဝ်ၼၼ်ႉ ၵဝ်ႁၢင်ႈလဝ်ႈႁႂ်ႈသူ။ ၼၢင်းၵေႃႈ တူၺ်းသေယွင်ႈယူႇၵေႃႉလဵဝ်မၼ်း ႁဵတ်းသင်ႁဝ်းပႆႁၢင်ႈလီ ပေႃးပဵၼ်တၢၼ်ႇၼႆႉၼႆမႃး ဢလူဝ်း လဝ်ႈၵေႃႈလဝ်ႈ ပေႃးတၢၼ်ႇၼူၵ်ႉယုင်းၶမ်းတေၵႃႈ ပေႃးတၢၼ်ႇၼူၵ်ႉႁၢင်ႈသႃႇတေမီးၼၼ်ႉဝႃႈ ႁေး ႁဝ်းတေမႃးယဝ်ႉဢိူဝ်ႈ ၼႆၵမ်းၼႆႉ။ ႁဵတ်းၼၼ်သေ ၸင်ႇလႆႈတတ်းမႃးတီႈပၢင်ၵိၼ်ၶဝ်ႈႁူမ်ႈမူႇၶဝ်ၼၼ်ႉ။ ထဝ်ႈၼၼ်ႉၵေႃႈ ၸင်ႇလၢတ်ႈတီႈလၢၼ်ဢွၼ်ႇဝႃႈ ပႆလွႆးလွႆးလႄႈ လၢၼ်ဢွၼ်ႇဢိူၺ်း ၵမ်းၼိုင်ႈတေလူမ်ႉမိူဝ်းၼၼ်ႉ။ ၶုၼ်ၸၢႆးတဝ်ႇငွႆးၼၼ်ႉၵေႃႈ ၸင်ႇလၢတ်ႈတီႈပေႃႈထဝ်ႈၼၼ်ႉဝႃႈ ပေႃႈထဝ်ႈၶႃႈ လႆႈလၢၼ်ၼူၵ်ႉႁၢင်ႈသႃႇၶမ်းတႃႇသေႇ ဢမ်ႇၸႂ်ႈႁႃႉ၊ မိူဝ်ႈလဵဝ်လႆႈမႃးယဝ်ႉၶႃႈၼႃႇၼႆ ယိၼ်းၸူမ်းၸွမ်းပေႃႈထဝ်ႈႁဝ်းတႄႉတႄႉၶႃႈၼႃႇ။ ဝႃႈၼမ်ထိုင်ဝႃႈ ၼူၵ်ႉႁၢင်ႈသႃႇၶမ်း လၢၼ်ၸၢႆးႁဝ်းၼၼ်ႉတႄႉၵေႃႈ မီးယူႇႁိမ်းၶၢင်ႈႁဝ်းမႃးယူႇတႃႇသေႇၵူၺ်းလူင်ၼႆ။ ပေႃႈထဝ်ႈၼႆႉၵေႃႈ ၸင်ႇလၢတ်ႈဝႃႈ ၸႂ်ႈယဝ်ႉ လႄႈမီးသူမႃးၸွႆႈဝႆႉ မိူဝ်ႈလဵဝ်ၼႆႉ သူပဵၼ်ၵူၼ်းမီးၵုင်ႇမုၼ်ၼိူဝ်ၶဝ် ၶဝ်တေဢမ်ႇႁတ်းႁဵတ်းဢီႈသင်ၼိူဝ်သူဝႃႈ။ မိူဝ်ႈတီႈႁီႈၵဝ်ထႅင်ႈၵမ်းၼႆႉ ပေႃႈထဝ်ႈသူၵေႃႈလၢတ်ႈယဝ်ႉၼႆႉ ႁေး ၵဝ်ၶၢၼ်ႉသူၼ်ၸႂ်မႂ်းဝႃႈ ၵဝ်လူဝ်ႇမီးၼၢင်းၵဝ်ၼႆႉ ၼႂ်းမိူဝ်ႈလဵဝ်ၼႆႉ။ ၼႆႉၵေႃႈ လၢတ်ႈၼမ်ၼႃႇသူၼႆႉ။ ၼၼ်ႉသေ မူႇၸုမ်းၶဝ်ၵေႃႈ ၸင်ႇလႆႈၵိၼ်ၶဝ်ႈမူၼ်ႈမူၼ်ႈသိူဝ်းသိူဝ်း မီးတၢင်းသိူဝ်းၵၼ်ယူႇယဝ်ႉ။ ၼိူဝ်ႉၵႆႇၼႆႉၵေႃႈ လႅပ်ႈဝၢၼ်ၼၼ်ႉၼႆႉ သတ်းသၢႆသေလႄႈ ပေႃးၼၼ်ၵေႃႈ လွၵ်ႇၵေႃႉၵၼ်လႄႈႁဝ်း ပေႃးၼၼ်ၵေႃႈ ၵူႈၸိူဝ်ႉၵူႈလွင်ႈ ပူၼ်ႉမႃးလွင်ႈတုၵ်ႉၶယဝ်ႉၼႃႇ။ ဢေႃႈၶႃႈ ၵိၼ်ၵၼ်ၵျေႃႇၵျေႃႇ ပေႃးၼၼ်ၵေႃႈ ၼၼ်ႉသေ သိူဝ်းႁဝ်းၵေႃႈ ပဵၼ်ယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပေႃးဢွၼ်ၵၼ်သိုပ်ႇတူၺ်းထႅင်ႈ သိူဝ်းမႂ်ႇတီႈမႃးၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။